ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 8 ၼႂ်းဝၼ်းထီႉ 8 5 လိူၼ် ပီ 2025 ၼႆႉၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၵၼ်ၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆႉၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးတေႃႉတႆႇၶႆႈၼႄ ပီႈၼွင်ႉၶဝ်ၵႂႃႇ လွင်ႈၶၢဝ်ႇဢၼ်သိုၵ်းၶူဝ်းၶဵဝ် SSPP လႄႈ သိုၵ်းၵူဝ်းၵၢင်ႉ MNDAA ႁူပ်ႉထူပ်းဢုပ်ႇဢူဝ်းၵၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ထွမ်ႇၵႂႃႇယဝ်ႉ ၶႃႈႁဝ်းတေၽတ်းႁေႃးၵႂႃႇ ဢွၼ်တၢင်းယဝ်ႉ တေၶိုၼ်းမႃးသပ်းလႅင်းၼႄတီႈလင်ၼႆႉၶႃႈၼေႃႈ။ လွင်ႈၼႆႉၵေႃႈ ထွမ်ႇၵႂႃႇၸွမ်းၵၼ်ၶႃႈ။ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈလႂ်ၼႆႉၶႃႈၼေႃႈ၊ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆႉၶႃႈၼေႃႈ။ သိုၵ်းၵူဝ်းၵၢင်ႉ MNDAA လႄႈ သိုၵ်း SSPP ႁူပ်ႉဢုပ်ႇဢူဝ်းၵၼ် ၵႄႈၶႆပၼ်ႁႃၵၢၼ်ဢမ်ႇတူၵ်းလူင်းသင်ၵၼ်လႆႈ။ ဝၼ်းထီႉ 7 5 လိူၼ် ပီ 2025 ၶိုဝ်းလိူၼ်ၼႆႉၶႃႈၼေႃႈ။ သိုၵ်းဝႃႉ ႁွင်ႉဢဝ် ၵေႃႇမတီႇငဝ်ႈငုၼ်း ပႃႇတီႇမႂ်ႇသုင်ၸိုင်ႈတႆး SSPP လႄႈ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၵႂႃႇႁူပ်ႉထူပ်းဢုပ်ႇဢူဝ်းၵၼ် ဢုပ်ႇဢူဝ်းၵႄႈၶႆပၼ်ႁႃၵၼ် တီႈဝဵင်းပၢင်သၢင်း ၼႃႈလိၼ်ၽွင်းငမ်းတူဝ်ၵဝ်ႇ ဝႃႉ UWSA သေ တွင်ႈထၢမ်သွင်ၽၢႆႇ လႆႈဢုပ်ႇဢူဝ်းၵၼ် ၵဵဝ်ႇလူၺ်ႈလွင်ႈ တႃႇတေလူတ်းယွမ်း လွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ၼႆသေတႃႉ ၵူၺ်းၵႃႈ လႆႈႁူႉဝႃႈ ၽၢႆႇတပ်ႉသိုၵ်းၵူဝ်းၵၢင်ႉၼၼ်ႉ သမ်ႉတုၵ်းယွၼ်းဢဝ်ၼႃႈလိၼ်ပွတ်းတွၼ်ႈ ဢၼ်သိုၵ်း SSPP ယူႇသဝ်းတူင်ႉၼိုင်ဝႆႉၼၼ်ႉသေ ႁဵတ်းႁႂ်ႈပၢင်ႁူပ်ႉထူပ်းဢုပ်ႇဢူဝ်း တင်းသွင်ၽၢႆႇ ဢမ်ႇပဵၼ်ၵၢၼ် ဢမ်ႇတူၵ်းလူင်းသင်ၵၼ်လႆႈၼႆ လႅင်ႈၶၢဝ်ႇၽၢႆႇသိုၵ်းၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ဝၢႆးသေ တင်းသွင်ၽၢႆႇ လႆႈမီးလွင်ႈပဵၼ်ပၢင်တိုၵ်းၵၼ် ၵဵဝ်ႇလူၺ်ႈလွင်ႈပၼ်ႁႃၼႃႈလိၼ် တီႈၼႂ်းထုင်ႉဢိူင်ႇၼမ်ႉမႃႉ ဢၼ်မီးမေႃႇထၢၼ်ႇႁိၼ် ၼႂ်းၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇၼၼ်ႉယဝ်ႉ ၵေႃႇမတီႇၽၢႆႇဢုပ်ႇဢူဝ်း တင်းသွင်ၽၢႆႇ လႆႈႁူပ်ႉဢုပ်ႇဢူဝ်းၵၼ်မႃး တီႈၼႂ်းဝဵင်းပၢင်သၢင်း ၸဵမ်မိူဝ်ႈၼႂ်းဝၼ်းထီႉ 29 4 လိူၼ် ပီ 2025 ၼၼ်ႉသေတႃႉ ယွၼ်ႉဝႃႈ ဢမ်ႇပႆႇမီးၶေႃႈၵႄႈလိတ်ႈတူၵ်းလူင်းၵၼ်သင်လႆႈလႄႈ ၽၢႆႇတပ်ႉသိုၵ်းၵူဝ်းၵၢင်ႉ MND ၶဝ်ၼႆႉ ဢမ်ႇပႆႇယွမ်းထွႆ ထွၼ်ဢွၵ်ႇပၼ်ၶိုၼ်း တီႈၼႂ်းထုင်ႉဝၢၼ်ႈၼမ်ႉမႃႉ လႆႈႁူႉၼင်ႇၼႆ။ လႅင်ႈၶၢဝ်ႇသိုၵ်း ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈ ၼႂ်းၸိုင်ႈတႆးပွတ်းႁွင်ႇ ၵေႃႉၼိုင်ႈ လၢတ်ႈၼႄဝႃႈ တပ်ႉသိုၵ်း MNDAA ၶဝ်ၼႆႉ တင်ႈတိုၵ်ႉပၵ်းတပ်ႉ မီးဝႆႉတီႈၼႂ်းဢိူင်ႇၼမ်ႉမႃႉ ဢိူင်ႇသႅင်ၵႅဝ်ႈ ႁၢင်ၼႃး ၸိူဝ်းၼႆႉသေ တပ်ႉသိုၵ်းတႆး SSPP ဢၼ်ယူႇပႃႇတႂ်ႈၸဝ်ႈၸႄႈဝဵင်းမၢႆ 10 ၶဝ် လႄႈ ၶဝ်လႆႈထွႆထွၼ်ဢွၵ်ႇပၼ် တီႈပိုၼ်ႉတီႈၸႄႈဝဵင်းမၢႆ 10 ၸိူဝ်းၼၼ်ႉ တင်းမူတ်းၼႆသေတႃႉ ၵူၺ်းၵႃႈ ၽၢႆႇတႂ်ႈၸႄႈဝဵင်း 34 SSPP ဢုပ်ႉပိူင်ႇဝႆႉ တႄႇၼမ်ႉပွင်ႇ တေႃႇထိုင်မူႇၸေႊ ၵူႈတီႈတီႈၼၼ်ႉၵေႃႈ တပ်ႉသိုၵ်းတႆး SSPP တေဢမ်ႇလႆႈယူႇၼႆသေ လႆႈႁူႉဝႃႈ ယွၼ်ႉၽၢႆႇတပ်ႉသိုၵ်းၵူဝ်းၵၢင်ႉၶဝ် တုၵ်းယွၼ်းဢၼ်ၼႆႉမႃး တင်းသွင်ၽၢႆႇ ဢမ်ႇၸၢင်ႈငူပ်ႉငီႉတူၵ်းလူင်းၵၼ်သင်လႆႈ လၢတ်ႈၼႄၼင်ႇၼႆ။ ၼႃႈတီႈၸႄႈဝဵင်းမၢႆ 10 လႄႈ ၸႄႈဝဵင်းမၢႆ 34 ၼႆႉ ပဵၼ်ၸႄႈဝဵင်း ဢၼ်တပ်ႉသိုၵ်းၸိုင်ႈတႆး SSPP ပွတ်းႁွင်ႇ မၵ်းမၼ်ႈဝႆႉသေ ဢမ်ႇၸႂ်ႈၸႄႈဝဵင်း ဢၼ်လူင်ပွင်ၸိုင်ႈ မၵ်းမၼ်ႈဝႆႉ။ ႁူဝ်ၸုမ်းသီႇဢိူင်ႇၼမ်ႉမႃႉၼႆႉ ၶဝ်ႈပႃးၼႂ်းၸႄႈဝဵင်းသီႇပေႃႉသေ ၶဝ်ႈပႃးၼႂ်းၸႄႈဝဵင်းမၢႆ 10 သေ ႁူဝ်ၸုမ်းၼႂ်းဢိူင်ႇၼမ်ႉပွင်ႇ သမ်ႉၶဝ်ႈပႃး ၼႂ်းၸႄႈဝဵင်းလႃႈသဵဝ်ႈသေ ၸၼ်ၶဝ်ႈပႃးၼႂ်းၸႄႈဝဵင်း 34 လႆႈႁူႉၼင်ႇၼႆ။ ၽၢႆႇလႅင်ႈၶၢဝ်ႇသိုၵ်းပွတ်းႁွင်ႇ ယင်းသိုပ်ႇလၢတ်ႈထႅင်ႈဝႃႈ ၵဵဝ်ႇလူၺ်ႈပၼ်ႁႃ ၼႃႈလိၼ်ၼႂ်းၵႄႈ SSPP လႄႈ MNDAA ၼႆႉ တင်းသွင်ၽၢႆႇလႆႈႁူပ်ႉဢုပ်ႇဢူဝ်းၵၼ် မႃးမီးၶၢဝ်းတၢင်း 1 ဝူင်ႈပၢႆယဝ်ႉလႄႈ တႃႇတေတူၵ်းလူင်းၵၼ်လႆႈၼၼ်ႉ ဢမ်ႇပေႃးမီးတိုဝ်ႉတၢင်းမၼ်းလႆႈသင်တႄႉတႄႉ ဝႃႈၼႆ။ ထုင်ႉၼမ်ႉပွင်ႈၼႆႉ မၼ်းၶဝ်ႈပႃးဝႆႉၼႂ်းၸႄႈဝဵင်းလႃႈသဵဝ်ႈလႄႈ ၵွပ်ႈပိူဝ်ႈဝႃႈ သိုၵ်းၵူဝ်းၵၢင်ႉၶဝ်ၼႆႉ ၶဝ်ဢမ်ႇပၼ်ၸုမ်းသိုၵ်းတႆးၶဝ် ဢၼ်လုၵ်ႉၼႃႈတီႈၼၼ်ႉသေ လတ်းၽၢၼ်ႇၵႂႃႇတၢင်းပွတ်းမူႇၸေႊ ၼမ်ႉၶမ်းလႄႈ တႃႇတေဢုပ်ႇၵုမ်ၵၼ်ၼၼ်ႉ မၼ်းတေယၢပ်ႇယူႇ။ ပေႃးတူၺ်းဢၼ်ၼႆႉ မၼ်းဢမ်ႇၸႂ်ႈၸုမ်းဢူၺ်းလီၵၼ်ယဝ်ႉ ဝႃႈၼႆ။ ၵဵဝ်ႇၵပ်းငဝ်းလၢႆးပၢင်ဢုပ်ႇဢူဝ်းၼႆႉ ၽၢႆႇ SSPP တင်း MNDAA ၶဝ်တႄႉ ဢမ်ႇပႆႇလႆႈႁၼ်ပိုၼ်ၽၢဝ်ႇဢွၵ်ႇဝႆႉ ပဵၼ်တၢင်းၵၢၼ်သင်။ ၵူၼ်းမိူင်းၼႂ်းပိုၼ်ႉတီႈၶဝ်ၵေႃႈ ပဵၼ်ၼွမ်းၵၼ်ၼေႃႈ။ ထုင်ႉၼမ်ႉပွင်ႈၼႆႉ မၼ်းၶဝ်ႈပႃးဝႆႉၸႄႈဝဵင်းလႃႈသဵဝ်ႈလႄႈ ၵွပ်ႈပိူဝ်ႈဝႃႈ သိုၵ်းၵူဝ်းၵၢင်ႉၶဝ်ၼႆႉ ၶဝ်ဢမ်ႇပၼ်ၸုမ်းသိုၵ်းတႆး SSPP လုၵ်ႉၼႃႈတီႈၼၼ်ႉသေ လတ်းၽၢၼ်ႇၵႂႃႇတၢင်းပွတ်းမူႇၸေႊ ၼမ်ႉၶမ်းလႄႈ တႃႇတေဢုပ်ႇၵုမ်ၵၼ်ၼၼ်ႉ မၼ်းတေယၢပ်ႇယူႇ။ ပေႃးတူၺ်းဢၼ်ၼႆႉ မၼ်းဢမ်ႇၸႂ်ႈၸုမ်းဢူၺ်းလီၵၼ် ဝႃႈၼႆ။ ၵဵဝ်ႇၵပ်းငဝ်းလၢႆးပၢင်ဢုပ်ႇဢူဝ်းၼႆႉ ၽၢႆႇ SSPP လႄႈတင်း MNDAA ၶဝ်တႄႉ ဢမ်ႇပႆႇလႆႈႁၼ်ပိုၼ်ၽၢဝ်ႇ ဢွၵ်ႇဝႆႉပဵၼ်တၢင်းၵၢၼ်သင်။ ၵူၼ်းမိူင်းၼႂ်းပိုၼ်ႉတီႈၶဝ်ၵေႃႈ တင်းတိုၵ်ႉလႆႈမႆႈၸႂ်ၸွမ်းငဝ်းလၢႆး ၶဵင်ႈၶႅင်ၵၢၼ်သိုၵ်းတင်းသွင်ၽၢႆႇဝႆႉ။ ယွၼ်ႉသိုၵ်းၵူဝ်းၵၢင်ႉ MND ၶဝ် ဢမ်ႇပႆႇယွမ်းထွႆဢွၵ်ႇၼႂ်းပိုၼ်ႉတီႈ ႁူဝ်ၸုမ်းသီႇ SSPP ဢိူင်ႇၼမ်ႉမႃႉ ဢၼ်ပဵၼ်တီႈမီးမေႃႇထၢၼ်ႇႁိၼ် ဢၼ်သွင်ၽၢႆႇလႆႈမီးလွင်ႈၽိတ်းထဵင်ႁိမ်ၵၼ်ၼၼ်ႉ ဝႃႈၼႆ။ တပ်ႉသိုၵ်းၵူဝ်းၵၢင်ႉ MND ၶဝ်ၼႆႉ ဢဝ်ႁႅင်းသိုၵ်းၼပ်ႉႁူဝ်ပၢၵ်ႇသေ တႄႇၽိုတ်ႉၶဝ်ႈမႃးၼႂ်းပိုၼ်ႉတီႈ ႁူဝ်ၸုမ်းသီႇ SSPP ဢိူင်ႇၼမ်ႉမႃႉ မိူဝ်ႈၼႂ်းဝၼ်းထီႉ 25၊ 4 လိူၼ် ပီ 2025 ၼၼ်ႉသေ တေႃႇထိုင်ႁူဝ်လိူၼ်ထီႉ 5 လိူၼ်ထီႉ 5 ဝၼ်းထီႉ 6 ၼႆႉၵေႃႈ တင်းတိုၵ်ႉမီးလွင်ႈသိုပ်ႇထႅမ်ႁႅင်းသိုၵ်း ၽိုတ်ႉၶဝ်ႈဢိူမ်ႈၸူး SSPP ၼႂ်းပိုၼ်ႉတီႈထႅင်ႈသေဢမ်ႇၵႃး ၽၢႆႇတပ်ႉသိုၵ်းတႆး SSPP ၼႆႉၵေႃႈ လႆႈထႅမ်ဢဵၼ်ႁႅင်းသိုၵ်းတင်းၼမ်သေ ဢိူမ်ႈၸူးသိုၵ်းၵူဝ်းၵၢင်ႉဝႆႉသေ သွင်ၽၢႆႇၶဵင်ႈၶႅင်ၵၢၼ်သိုၵ်းၵၼ်ဝႆႉ လၢႆလၢႆဢွင်ႈတီႈၼႆယူႇယဝ်ႉ။ ၵူၼ်းၼႂ်းပိုၼ်ႉတီႈဢိူင်ႇၼမ်ႉမႃႉ ၵေႃႉၼိုင်ႈလၢတ်ႈၼႄဝႃႈ သိုၵ်းၵူဝ်းၵၢင်ႉၶဝ်ၼႆႉ ယင်းဢမ်ႇပႆႇထွႆထွၼ်ဢွၵ်ႇၶႃႈ။ တီႈလႂ်သိုၵ်းတႆးမီးၵေႃႈ သိုၵ်းၵူဝ်းၵၢင်ႉၶဝ် ဢဝ်သိုၵ်းၶဝ် ၶဝ်ႈၵၢပ်ႈပႂ်ႉဢိူမ်ႈၸမ်ဝႆႉၵူႈတီႈယဝ်ႉ။ ၽၢႆႇပုၼ်ႉၵေႃႈ ဢမ်ႇၸၢင်ႈထႅမ် ၽၢႆႇၼႆႉၵေႃႈ ဢမ်ႇၸၢင်ႈထႅမ် သိုၵ်းၵူဝ်းၵၢင်ႉၶဝ် ၵၢပ်ႈဝႆႉယူႇယၢမ်းလဵဝ် လႆႈႁၼ်သိုၵ်းၵူဝ်းၵၢင်ႉၶဝ် ထႅမ်ႁႅင်းသိုၵ်းမႃးထႅင်ႈတင်းၼမ် လၢတ်ႈၼႄၼင်ႇၼႆ။ မိူဝ်ႈၼႂ်းဝၼ်းထီႉ 28၊ 4 လိူၼ် ပီ 2025 တွၼ်ႈယၢမ်းႁူဝ်ၶမ်ႈၼၼ်ႉ သိုၵ်းၵူဝ်းၵၢင်ႉ ဢဝ်ႁႅင်းသိုၵ်းတင်းၼမ် ၶဝ်ႈၵႂႃႇမိပ်ႇႁႂ်ႈသိုၵ်းတႆး SSPP ဢၼ်ပၵ်းဝႆႉၼႂ်းဢိူင်ႇၼမ်ႉမႃႉ ၸႄႈဝဵင်းသီႇပေႃႉၼၼ်ႉ ထွႆၶၢႆႉဢွၵ်ႇပၼ်ၼႆသေ ၽိူဝ်ႇထိုင်မႃးၼႂ်းဝၼ်းထီႉ 29၊ 4 လိူၼ် ပီ 2025 သွင်ၽၢႆႇၸင်ႇလႆႈပဵၼ်ပၢင်တိုၵ်းၵၼ်ၼႆယဝ်ႉ။ ဝၢႆးသေ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ၸတ်းသိုၵ်းၶဝ်ႈမိပ်ႇ ၸီႉသင်ႇႁႂ်ႈသိုၵ်းတႆး SSPP ထွႆၶၢႆႉ ၼႂ်းဢိူင်ႇသႅင်ၵႅဝ်ႈ ဢိူင်ႇၼမ်ႉမႃႉ လႄႈ ထႅင်ႈလၢႆဢွင်ႈတီႈ ယဝ်ႉၼၼ်ႉ သိုၵ်းၵူဝ်းၵၢင်ႉ MNDAA ၶဝ် လုၵ်ႉတီႈဝၢၼ်ႈၼမ်ႉမႃႉ ၵႂႃႇဢဝ်တီႈယူႇ တေႃႇထိုင်သႅင်ၵႅဝ်ႈ ဢၼ်ပဵၼ်ငဝ်ႈငုၼ်းၵဝ်ႇ SSPP ၼၼ်ႉၼႆယဝ်ႉ။ ၼႂ်းၶေႃႈပိုၼ်ၽၢဝ်ႇ SSPP ဢွၵ်ႇဝႆႉ မိူဝ်ႈၼႂ်းဝၼ်းထီႉ 30 4 လိူၼ် ပီ 2025 ၼၼ်ႉ ပႃးဝႆႉဝႃႈ သိုၵ်း MNDAA ၶဝ် မႃးၼႂ်းၼႃႈတီႈ SSPP တူင်ႉၼိုင်သေ တီႉၺွပ်းၵေႃႉထုပ်ႉ မိပ်ႇတဵၵ်းၸႂ်ႉႁႂ်ႈသိုၵ်း SSPP ထွႆၶၢႆႉတီႈယူႇလႄႈ ႁဵတ်းႁႂ်ႈသွင်ၽၢႆႇပဵၼ်ပၢင်တိုၵ်းၵၼ်သေ သွင်ၽၢႆႇမီးလွင်ႈတုမ်ႉတိူဝ်ႉ တၢႆမၢတ်ႇၼင်ႇၵၼ်ဝႃႈၼႆ။ ၼွၵ်ႈသေၼၼ်ႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP လႆႈၶိုၼ်းၵုမ်းၵမ်ငဝ်ႈငုၼ်းသႅင်ၵႅဝ်ႈယဝ်ႉၼႆသေ လႆႈပိုၼ်ၽၢဝ်ႇပႃးဝႃႈ ဢၼ်လုၵ်ႈတပ်ႉပႃႈတႂ်ႈ မီးလွင်ႈၶဵင်ႈၶႅင်ၵၢၼ်သိုၵ်းတေႃႇၵၼ်ဝႆႉၼၼ်ႉၵေႃႈ ၵေႃႇမတီႇၸၼ်ႉငဝ်ႈငုၼ်း လႆႈႁူပ်ႉဢုပ်ႇၵၼ် ၵႄႈလိတ်ႈပၼ်ႁႃၵၼ်ၵႂႃႇယဝ်ႉဝႃႈၼႆ။ မိူဝ်ႈၼႂ်းဝၼ်းထီႉ 30 4 လိူၼ် ပီ 2025 တွၼ်ႈၵၢင်ၶမ်ႈၼၼ်ႉ သိုၵ်းၵူဝ်းၵၢင်ႉ MNDAA ၶဝ် ၶဝ်ႈပုၵ်းၸွမ်ပိဝ်ၵူဝ်းၵၢင်ႉ တီႈၸွမ်းၼႂ်းဢိူင်ႇၼမ်ႉမႃႉသေ ႁၢင်ႈႁႅၼ်းတႃႇတေႁွင်ႉပၢင်ၵုမ် ၽူႈယႂ်ႇၵူၼ်းလူင်ဝၢၼ်ႈ တႃႇတေၶွတ်ႇၽွတ်ႈၵၢၼ်ၽွင်းငမ်းၶဝ် ၼႂ်းဝၼ်းထီႉ 1 လိူၼ်မေႇ 1 ဝၼ်းၼႆသေတႃႉ လႆႈၶိုၼ်းပူတ်းၸွမ်ပိဝ်ၶဝ်လူင်းၶိုၼ်းယဝ်ႉဝႃႈၼႆ။ ထိုင်မႃး ဝၼ်းထီႉ 3 5 လိူၼ် ပီ 2025 ၶၢဝ်းယၢမ်းဝၢႆးဝၼ်း 12 မူင်း ထိုင် 1 မူင်းၼၼ်ႉ သိုၵ်းၵူဝ်းၵၢင်ႉ MNDAA ၶဝ် မိပ်ႇမႃးၸႂ်ႉႁႂ်ႈၵူၼ်းသိုၵ်း SSPP ၼႂ်းတပ်ႉၸုမ်း 619 ဢၼ်ပၵ်းဝႆႉတီႈလွႆငိုၼ်း ႁိမ်းမေႃႇၵျူဝ်ႇ ၸႄႈဝဵင်းသီႇပေႃႉၼႆႉ ၶၢႆႉထွႆဢွၵ်ႇပၼ်ထႅင်ႈၼႆသေ ဝၢႆးသေၼၼ်ႉ ယွၼ်ႉၽၢႆႇသိုၵ်း SSPP ဢမ်ႇယွမ်းထွၼ်ၶၢႆႉပၼ်ၶဝ်လႄႈ ထိုင်ယၢမ်းႁူဝ်ၶမ်ႈ 6 မူင်းပၢႆၼၼ်ႉ သိုၵ်းၵူဝ်းၵၢင်ႉ MNDAA ၶဝ် သင်ႇၸတ်းသိုၵ်းမႃးၵၢၼ်းၶိုၼ်ႈယိုဝ်းသၢႆသိုၵ်း SSPP သေယဝ်ႉ လႆႈထုၵ်ႇ SSPP ယိုဝ်းတၢႆလႆႈ သိုၵ်းၵူဝ်းၵၢင်ႉသွင်ၵေႃႉ တင်းၵွင်ႈသွင်လဝ်း ၼႆ လႅင်ႈၶၢဝ်ႇၼႃႈသိုၵ်း လၢတ်ႈၼႄၼင်ႇၼႆ။ ငဝ်းလႅင်းႁုၼ်ႈမႂ်ႇ မၢႆတွင်းၶၢဝ်ႇႁူဝ်ၼႆႉ ႁၢမ်ႈၵွပ်ႉပီႇဢဝ်ၵႂႃႇတၢင်ႇထႅင်ႈ တိုၼ်းဢမ်ႇပၼ်ၶႂၢင်ႉ တႃႇတေတႅမ်ႈပဵၼ်မႃးၶၢဝ်ႇၼိုင်ႈဢၼ် မၼ်းဢမ်ႇငၢႆႈငၢႆႈၶႃႈၼႆ။ ဢၼ်ၼႆႉၶႃႈၼေႃႈ ယွၼ်းၼွမ်းၶႃႈ မိူဝ်ႈၵႆႈၵေႃႈ ဢမ်ႇလႆႈဢၢၼ်ႇတူၺ်းတၢင်းငဝ်ႈမၼ်းၼႆၶႃႈၼေႃႈ။ ဢၼ်ၼႆႉ ဢမ်ႇလႆႈၵွပ်ႉပီႇၶႃႈ ယွၼ်းလၢတ်ႈပဵၼ်သဵင်ၼႆၶႃႈၼေႃႈ။ ၶႃႈႁဝ်းမႃးတူၺ်းၸွမ်းဢၼ်တီႈ ၵူၼ်းဢၼ်ဢမ်ႇႁူႉလိၵ်ႈႁူႉလၢႆးၵေႃႈ မီးတင်းၼမ်ၼႆ ယွၼ်းၼွမ်းၶႃႈၼေႃႈ တီႈလႆႈမႃးဢၢၼ်ႇဢွၵ်ႇၵႂႃႇ။ ၵွပ်ႈသင်လႄႈဝႃႈၼႆလႃႇၼႆ ပေႃးႁဝ်းၶႃႈတႅမ်ႈတၢင်ႇလူင်းၵႂႃႇယဝ်ႉ ဢမ်ႇတၼ်းႁိုင် ၵွပ်ႈၵႆႉၵႆႉႁၼ်မီးၵူၼ်းၸူးငၢႆႈၵိၼ်ၵျေႃႇသေ ၵွပ်ႈဢဝ်ၵႂႃႇတၢင်ႇလူင်းၸွင်ႈ FB တူဝ်ၵဝ်ႇ ၼမ်ၼႃႇၼၼ်ႉၶႃႈဢေႃႈ။ ပွင်ႇၸႂ်ပၼ်ၽူႈတႅမ်ႈၶၢဝ်ႇသေၵမ်းၶႃႈဢေႃႈၶႃႈ။ ယိၼ်းၸူမ်း။ ဢၼ်ၼႆႉၵေႃႈ ၶဝ်ႈၵႂႃႇပၼ်ႁႅင်းတၢင်းငဝ်းလႅင်းႁုၼ်ႈမႂ်ႇ ဢၼ်တီႈဢမ်ႇမီးသဵင် လႄႈ ဢၼ်မီးသဵင်ၼၼ်ႉၵေႃႈလီၼႆၶႃႈၼေႃႈ။ တၢင်းဢၼ်ပဵၼ်ႁွင်ႈၶၢဝ်ႇၽၢႆႇသဵင်တႆးလႄႈ ပဵၼ်ၽူႈတႅမ်ႈတၢင်ႇၶၢဝ်ႇ ပဵၼ်ၽၢႆႇလိၵ်ႈတႆးၼၼ်ႉၵေႃႈလီၼႆၶႃႈ။ ၶဝ်ႈၵႂႃႇပၼ်ႁႅင်းယႂ်ႇယႂ်ႇၼမ်ၼမ်ၶႃႈၼေႃႈ။ ဢေႃႈၶႃႈ ပဵၼ်ၸိူင်ႉႁိုဝ်ၶႃႈ ပေႃးႁဝ်းၶႃႈမႃးတူၺ်း သင်ဝႃႈ ပေႃးပဵၼ်ပၢင်တိုၵ်းတႆးတေႃႇတႆး မိူၼ်ၸိူင်ႉၼင်ႇ ဢၼ်တီႈၶႃႈႁဝ်းလႆႈဢၢၼ်ႇမႃး ဢၼ်တီႈငဝ်းလႅင်းႁုၼ်ႈမႂ်ႇၶဝ်လႆႈတႅမ်ႈတၢင်ႇဝႆႉၼၼ်ႉၼႆၶႃႈၼေႃႈ။ ပေႃးႁဝ်းမႃးတူၺ်းလွင်ႈၶတ်းၸႂ် ၼႂ်းၸုမ်းၶူဝ်းၶဵဝ်ၶဝ်ၶတ်းၸႂ်ၼၼ်ႉၼႆ ဢၼ်ပဵၼ်ပၢင်တိုၵ်းတႆးတေႃႇတႆးၼႆႉ ၶႃႈဝႃႈမၼ်းတေဢမ်ႇယိုတ်ႈယၢဝ်းမႃးတေႃႇထိုင်ဝၼ်းမိူဝ်ႈၼႆႉ။ ၵူၺ်းၵႃႈ ဢၼ်သိုၵ်းၶူဝ်းၶဵဝ် SSPP ႁဝ်းၶႃႈ ဢမ်ႇၶတ်းၸႂ်လႄႈ ဢမ်ႇၶႂ်ႈဢုပ်ႇဢူဝ်းၵၼ်တင်းၸုမ်း RCSS ၼႆႉ မၼ်းပဵၼ်ၸိူင်ႉႁိုဝ် ၶႃႈႁဝ်းၵေႃႈဢမ်ႇပွင်ႇၸႂ်။ ပေႃးဝႃႈၵူၼ်းမိူင်းတင်းသွင်ၽၢႆႇ ပေႃးပဵၼ်ၸႂ်ၽၢႆႇပုၼ်ႉၵေႃႈ လၢတ်ႈဝႃႈၽၢႆႇပုၼ်ႉလီ၊ ပေႃးပဵၼ်ၸႂ်ၽၢႆႇၼႆႉၵေႃႈဝႃႈၽၢႆႇၼႆႉလီ ဢၼ်ဝႃႈၼၼ်ႉ ႁဝ်းၶႃႈၵူၼ်းမိူင်းၼၼ်ႉ တေႁဵတ်းၸိူင်ႉႁိုဝ်ယူႇ တေႁဵတ်းၸိူင်ႉႁိုဝ်ၵိၼ်ၶႃႈ။ ၵမ်းၼႆႉ ၵူၼ်းမိူင်းဢၼ်ႁၼ် ဢၼ်ဝႃႈႁဝ်းႁၼ်တၢင်ႇ လႄႈ ႁဝ်းႁၼ်ပိူင်ႈၵၼ်ၼၼ်ႉၼႆႉ တေပဵၼ်ၽူႈၶဵၼ်ၸုမ်းလႂ်ၸုမ်းၼိုင်ႈၵႂႃႇၼႆ ဢၼ်ၼႆႉ ႁႂ်ႈၽူႈယႂ်ႇၵူၼ်းလူင်ႁဝ်းၶႃႈ ၵူႈၽၢႆႇၵူႈတၢင်းၶႃႈ။ ဢၼ် SSPP ဢမ်ႇထွႆထွၼ်ဢွၵ်ႇၼႂ်းၼႃႈတီႈၵဝ်ႇၼၼ်ႉ ပဵၼ်ဢၼ်လီၶဝ်။ သင်ဝႃႈသူၸဝ်ႈသုမ်းၼႃႈတီႈ ဢၼ်သူပၵ်းသဝ်းမႃးပီယၢဝ်းၶၢဝ်းႁိုင် ထိုင်မႃးၶၢဝ်းၶိင်ႇၼႆႉ ဢၼ်ႁဝ်းလႆႈသုမ်းၵႂႃႇၼၼ်ႉ ႁဝ်းတမ်ႇပႆႇၶဝ်ႈထိုင်လႆႈၵူႈတီႈ။ ပေႃးသူထွၼ်သိုၵ်းဢွၵ်ႇထႅင်ႈ မိူၼ်ၸိူင်ႉၼင်ႇ သႅင်ၵႅဝ်ႈ ၼမ်ႉမႃႉ ၸႄႈဝဵင်းသီႇပေႃႉ ၸႄႈဝဵင်းၵျွၵ်ႉမႄး ၸိူဝ်းၼႆႉ။ ၵူၺ်းၵႃႈ ၶႂ်ႈၽၢၵ်ႇထိုင် သိုၵ်းႁၢၼ်ဢွၼ်ႇႁဝ်းၶႃႈ တၢင်းပွတ်းၼၼ်ႉ ဢၼ်ပဵၼ်သိုၵ်းၶူဝ်းၶဵဝ်ၶႃႈၼႃႇ။ မိူၼ်ၸိူင်ႉၼင်ႇ သႅင်ၵႅဝ်ႈ မိူင်းယႆ ၼမ်ႉပွင်ႈ ၸိူဝ်းၼႆႉၶႃႈၼႃႇ၊ ၼမ်ႉပွင်ႈ ၸိူဝ်းၼႆႉ မိူင်းၵၢဝ်လူင် လူင်းမႃးတၢင်းၼမ်ႉလၼ်ႈ ယဝ်ႉၵေႃႈ ၸႄႈဝဵင်းၵျွၵ်ႉမႄး ၵႂႃႇတၢင်းမူႇၸေႊၼႆႉၶႃႈ။ ၵွပ်ႈပိူဝ်ႈတၢင်းၼႆႉၼႆႉ ပိူၼ်ႈမီးလွၵ်းလၢႆးၽႅၼ်ၵၢၼ် တႃႇတေၶဝ်ႈတိုၵ်းလႆႈၵူႈၶိင်ႇၶႃႈ။ ၵမ်းၼႆႉ ဢၼ်တေၶဝ်ႈတိုၵ်းလႆႈၵူႈၶိင်ႇၼႆႉၼႆ ဢမ်ႇၸႂ်ႈဝႃႈ ၵူၼ်းလူင်ၼႂ်းမုၵ်ႉၸုမ်း ဢၼ်ပဵၼ်ႁူဝ်ပဝ်ႈမုၵ်ႉၸုမ်း FPNCC ပွတ်းႁွင်ႇ ဢမ်ႇႁူႉၼႆ ႁူႉၶဝ်။ ၵွပ်ႈပိူဝ်ႈၼၼ်လႄႈ ဢၼ်တေၶဝ်ႈတိုၵ်းလႆႈငၢႆႈငၢႆႈၼႆ တေမီးၸုမ်း TNLA လႄႈ MNDAA ၶႃႈ။ ၼႂ်းဝၼ်းမိူဝ်ႈၼႆႉ တႃႇတေၶဝ်ႈတိုၵ်း SSPP ၼၼ်ႉ တၼ်းလႆႈၵူႈၶိင်ႇ။ ဢၼ်ၼႆႉ ၶႂ်ႈၽၢၵ်ႇထိုင် သိုၵ်းႁၢၼ်ဢွၼ်ႇႁဝ်းၶႃႈ ၸၼ်ႉပႃႈတႂ်ႈၼၼ်ႉ ယႃႇဝႆႉသတိမေႃမၢင်ၶႃႈ။ ၵွပ်ႈပိူဝ်ႈသင်ၼႆ တူၺ်းၶၢဝ်ႇတူၺ်းငၢဝ်းၽွင်ႈၶႃႈ။ ၶႃႈႁဝ်းလႆႈလၢတ်ႈတေႃႇၵူၼ်းလူင်ၼႂ်းသိုၵ်းဝၢၼ်ႈႁႆးဢိတ်းၼိုင်ႈၶႃႈၼေႃႈ။ ၵေႃႉၼိုင်ႈလၢတ်ႈဝႃႈ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၼႆႉ လႆႈယိပ်းၽူင်းၵၼ်ၵူႈၵေႃႉ မၢင်ၵေႃႉမီးပဵၼ်သွင်သၢမ်လုၵ်ႈၼႆၶႃႈၼေႃႈ။ ပေႃးသူၸဝ်ႈမီးၽူင်းၵေႃႈ တူၺ်းၶၢဝ်ႇတူၺ်းငၢဝ်း လႄႈ ပၼ်တၢင်းႁၼ်ထိုင်မႃးၵေႃႈလႆႈၶႃႈ။ လႃႇၶၢဝ်းၸၢႆးဝၼ်းမႃးၵေႃႈလႆႈ။ ပေႃးပဵၼ်ၸၼ်ႉသိုၵ်းႁၢၼ်ဢွၼ်ႇၵူၺ်း ဢမ်ႇၸႂ်ႈၸၼ်ႉဢၼ်ယိပ်းၵူၼ်း 12 ၵေႃႉၶိုၼ်းၼၼ်ႉၶႃႈၼႃႇ။ ဢၼ်ၼႆႉဢေႃႈ လႃႇၶၢဝ်းမႃးဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၶႂ်ႈႁူႉဝႃႈ ၵူၼ်းသိုၵ်းႁၢၼ် လႄႈ ဢမ်ႇၸႂ်ႈသိုၵ်းႁၢၼ်ၼၼ်ႉ ၸွင်ႇမၼ်းပိူင်ႈၵၼ်ႁႃႉၼႆ ၶႃႈႁဝ်းၶႂ်ႈၸၢမ်းတူၺ်း ၸွမ်းၼင်ႇဢၼ်ၵူၼ်းလူင်ၶဝ်လႆႈလၢတ်ႈဝႆႉၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼႆၶႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလႆႈဢွၵ်ႇမႃး လၢတ်ႈလႄႈ သပ်းလႅင်းပၼ်ယူႇ ၼႂ်းဝၼ်းမိူဝ်ႈၼႆႉၼၼ်ႉ ဢမ်ႇၸႂ်ႈဝႃႈ ဢဝ်မႃးႁဵတ်းလွၵ်းလၢႆးပၢႆးႁႃၵိၼ် လႄႈ လွၵ်းလၢႆးပၢႆးမၢၵ်ႈမီးၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလႆႈလၢတ်ႈၵႂႃႇၸိူဝ်းၼႆႉၵေႃႈ မၼ်းပဵၼ်ၽွၼ်းလီ ပုၼ်ႈတႃႇၵူၼ်းတင်းၼမ်လႄႈ ဢၼ်သူၸဝ်ႈတႅမ်ႈတၢင်ႇၶၢဝ်ႇ ၵူၼ်းမိူင်းတႆးႁဝ်းၶႃႈ ဢၼ်ဢမ်ႇႁူႉလိၵ်ႈႁူႉလၢႆး ဢၼ်ပဵၼ်ၵူၼ်းထဝ်ႈၵူၼ်းၵႄႇၶဝ်ၸႃႉၵႂႃႇၸိူဝ်းၼႆႉ လႆႈထွမ်ႇလႆႈငိၼ်းၵႂႃႇၵေႃႈ ဢၼ်တီႈၵဝ်ၶႃႈလႆႈယုၵ်ႉယွင်ႈဢဝ်ၵုင်ႇမုၼ် ၽူႈတႅမ်ႈတၢင်ႇၶၢဝ်ႇၼၼ်ႉၵေႃႈ တေပႃးၸိုဝ်ႈသူၸဝ်ႈၵေႃႉၼိုင်ႈယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်တီႈၶႃႈႁဝ်းလႆႈဢဝ်ၶၢဝ်ႇဢွၵ်ႇမႃးလၢတ်ႈယူႇၵူႈဝၼ်းဝၼ်းၼႆႉ တေဢၢင်ႈဢိင်မႃးတီႈ လိူၼ်လႅင်းမိူင်းယႆၵေႃႉၼိုင်ႈလႄႈ တင်းဢၼ်ငဝ်းႁၢင်ႈသဵင်တႆး ဢမ်ႇၸႂ်ႈၶႃႈ ငဝ်းလႅင်းႁုၼ်ႈမႂ်ႇ ၵမ်ႈပႃႈၼမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢဝ်မႃးၸွမ်ၸိမ်ဝႆႉၶႃႈ ဢမ်ႇၸႂ်ႈဝႃႈဢဝ်မႃးတင်းမူတ်းၶႃႈၼေႃႈ။ ဢၼ်ၼႆႉ တေဢဝ်မႃးၸွမ်ၸိမ်ပၼ်ၼႂ်းၶၢဝ်ႇၶၢဝ်ႇၸၢႆးဝၼ်း ႁႂ်ႈမၼ်းပေႃးတဵမ်တဵမ်ထူၼ်ႈထူၼ်ႈလႄႈ ဢၼ်တီႈသူၸဝ်ႈလႆႈတႅမ်ႈတၢင်ႇဝႆႉၸိူဝ်းၼၼ်ႉၼႆၵေႃႈ မၼ်းတေပဵၼ်ၽွၼ်းလီပုၼ်ႈတႃႇ ၸွင်ႈၶၢဝ်ႇသူၸဝ်ႈ ဢၼ်လႆႈတႅမ်ႈတၢင်ႇလႄႈ ၵူၼ်းဢၼ်ၶဝ်ႈၵႂႃႇၵမ်ႉထႅမ်ပၼ်ႁႅင်းသူၸဝ်ႈ တေၽိူမ်ႉၼမ်ၶိုၼ်ႈမႃးၼႆ ၶၢဝ်ႇၸၢႆးဝၼ်းတေဢဝ်တၢင်ႇဝႆႉပၼ်ၸိူင်ႉၼၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶၢဝ်ႇၸၢႆးဝၼ်း တေယွၼ်းဢၶႂၢင်ႉထႅင်ႈ တႅမ်ႈတၢင်ႇ လိူၼ်လႅင်းမိူင်းယႆၶႃႈၼေႃႈ။ ၵေႃႉပိုၼ်ၽႄႈ ၵေႃႉပိုၼ်ၽႄႈ ၸၢႆးႁၢၼ်ၶိူဝ်းၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ သိုၵ်းၶူဝ်းၶဵဝ် SSPP ဝၢၼ်ႈႁႆး တဵၵ်းၸႂ်ႉၵူၼ်းမိူင်း ၸၢႆႇပၼ်ၶိုၼ်း ၵႃႈၼမ်ႉမၼ်းၵႃးလႄႈ လွင်ႈၵိၼ်ယမ်ႉ သိုၵ်းၶူဝ်းၶဵဝ် ဢၼ်လုၵ်ႉပွတ်းၸၢၼ်းမႃး သမ်ႉပၼ်ၼၼ်ႉထႅင်ႈၼႆၵေႃႈ တိုၵ်ႉယုၵ်ႉယွင်ႈႁႂ်ႈပၼ်တၢင်းႁၼ်ထိုင်ၶဝ်ၵႂႃႇ။ ထွႆၶႃႈ မိူင်းတႆးပွတ်းၸၢၼ်းၼႆႉ ထုၵ်ႇထွႆဢွၵ်ႇၵႂႃႇမူတ်းမူတ်းၵေႃႈလီ ဢဝ်ႁႅင်းသိုၵ်းၼၼ်ႉၵႂႃႇ ငၢမ်ႇဝႆႉၼႂ်းၽူႈၶႂၢၵ်ႈၼႃႈတီႈလႄႈ ၽူႈၶႂၢၵ်ႈမိူင်းႁဝ်းၶႃႈၼၼ်ႉ ၽူႈမႃးပေႉၵိၼ်လူလၢႆၵူၼ်းမိူင်းႁဝ်းၶႃႈၼၼ်ႉ ထွႆဢွၵ်ႇၵႂႃႇမူတ်းမူတ်းၶႃႈ မိူင်းတႆးပွတ်းၸၢၼ်းၼႆႉ။ သူယႃႇပေၵူဝ်ဝႃႈ RCSS တေၽွၵ်ႈတၢင်းလင်သူၼႆ ၵဝ်ၶႃႈလၢတ်ႈဢဝ်။ ၵူၺ်းၵႃႈ မီးၵူၼ်းလူင်မၢင်ၵေႃႉၶႃႈ ဢမ်ႇဝႃႈတင်းမူတ်းၶႃႈၼႃႇ ၼႂ်းၸုမ်းၶူဝ်းၶဵဝ်ၼၼ်ႉ မီးမၢင်ၵေႃႉၵူၺ်းၶႃႈ ဢၼ်ဢမ်ႇၵျိူၵ်ႈ RCSS ဢၼ်ဢမ်ႇၼႃႇလူဝ်ႇသိုၵ်းၶူဝ်းလၢႆး ၵွပ်ႈပိူဝ်ႈဝႃႈ ၵူဝ်လႆႈၼႃႈလဵၵ်ႉ။ မၼ်းၸဵၼ်းၸႃးဝႃႈ ဢေႃႈ ပေႃးတႆးႁဝ်းၽွမ်ႉၵၼ်ယဝ်ႉ ႁဝ်းဢဝ်ၵူၼ်းမိူင်းတႆးႁဝ်းဝႃႈၼႆ ၸႃႉႁဝ်းၸိူဝ်းၼႆႉၵေႃႈ တေမီးၵူၼ်းလၢတ်ႈၼႆ ၶဝ်လိုမ်းဝူၼ်ႉၼၼ်ႉၼႆၶႃႈၼႃႇ။ ၶၢဝ်ႇလိူၼ်လႅင်းမိူင်းယႆ ဝၼ်းထီႉ 8 5 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈတိုၵ်းၶူဝ်းလၢႆးတႄႉ လူတ်ႉၵႃးၶိုၵ်ႉ ၵွင်ႈၶိုၵ်ႉတႄႉၼေႃႈ သိုၵ်းဝၢၼ်ႈႁႆး SSPP ၶဝ်ၼႆႉ မိူဝ်ႈတိုၵ်းၶူဝ်းလၢႆး RCSS တႄႉ မီးၵူၼ်းဢွၵ်ႇပၼ်ၵႃႈငိုၼ်း ၵႃႈမၢၵ်ႇၵွင်ႈၸိုၼ်းယၢမ်း လႄႈ ၶိူင်ႈၸႂ်ႉၶိူင်ႈတိုဝ်း ၼပ်ႉဢၢၼ်ႇလၢၼ်ႉ မႃးယူႇယဝ်ႉ။ ၵွပ်ႈၶူဝ်းၶဵဝ် သိုၵ်းဝၢၼ်ႈႁႆး SSPP ယွမ်းႁဵတ်းၵၢၼ်ပၼ် ပေႃႈလဵင်ႉမၼ်း ၶႂ်ႈပဵၼ်ၶႂ်ႈလႆႈလႄႈ လၢတ်ႈၵႂၢမ်းသမ်ႉ မႅၼ်ႈတေႃႇတႆးၵူၺ်း။ ၽိူဝ်ႇထိုင်ၶၢဝ်းယၢမ်း ၽိူဝ်ႇထိုင်ယၢမ်းလဵဝ် တေလႆႈတိုၵ်းၵၼ်တင်းသိုၵ်းၶႄႇၵူဝ်းၵၢင်ႉယဝ်ႉလႄႈ လူဝ်ႇထႅမ်ႁႅင်း လူဝ်ႇတေႃႉသူင်ႇႁႅင်းသိုၵ်းလႄႈ တဵၵ်းၸႂ်ႉၵူၼ်းမိူင်း ၸၢႆႇပၼ်ၵႃႈၼမ်ႉမၼ်း လူတ်ႉၵႃးလႄႈ ၵႃႈၵိၼ်ၵႃႈယမ်ႉ ၼႆယူႇယဝ်ႉ။ လိူဝ်သေၼၼ်ႉ ယင်းၶၢၼ်းၵူၼ်း ႁႂ်ႈႁဵတ်းႁေႃႇၶဝ်ႈၽၵ်းၸွၵ်းလႄႈ ႁႂ်ႈၵူၼ်းမိူင်းသၵ်ႉပၼ်ၶူဝ်းၶဝ် ဢၼ်ၶဝ်ၼုင်ႈၼၼ်ႉသေ ၼႆယဝ်ႉ။ ယဝ်ႉၵေႃႈ လိူဝ်သေၼၼ်ႉ ၶႃႈႁဝ်းႁၼ် ၼႂ်းၵူၼ်းသိုၵ်း ၼႂ်းၸုမ်းၶူဝ်းၶဵဝ် မၢင်ၵေႃႉ မၢင်ၸိူဝ်းၵေႃႈ ဝၢႆးသေသိုၵ်းၵူဝ်းၵၢင်ႉလမ်းယဝ်ႉ မိူၼ်ႁၢင်ႈၸႂ်တူၵ်း မိူၼ်ႁၢင်ႈၸႂ်တူၵ်းယဝ်ႉလႄႈ ဢွၼ်ၵၼ်လၵ်ႉပၢႆႈထႅင်ႈတင်းၼမ်။ ၵူၼ်းမိူင်းၵေႃႈဝူၼ်ႉဝႃႈ ၶူဝ်းၶဵဝ်ဝၢၼ်ႈႁႆးၼႆႉ ဢမ်ႇၸႂ်ႈသိုၵ်းႁဵတ်းၵၢၼ်မိူင်း ပဵၼ်သိုၵ်းဢၼ်ယူႇလၢႆၵိၼ်လၢႆ သုမ်းၶဝ်ႈသၢၼ်တႆးၵူၺ်း ၼႆယဝ်ႉ။ ၵေႃႉသူင်ႇသဵင်မႃးလၢတ်ႈၼႄ ၵူၼ်းမိူင်းဢၼ်ၶူဝ်းၶဵဝ်ၸႂ်ႉၶၢၼ်း။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းၵေႃႈဢမ်ႇၸၢင်ႈဝႃႈႁိုဝ်တႄႉ ၽၢႆႇလီၵေႃႈလီ ၽၢႆႇႁၢႆႉၵေႃႈမီးၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇသိုၵ်းႁၢၼ်ႁဝ်းၶဝ် ထတ်းသၢင်ႁႂ်ႈထွမ်ႇတူၺ်းၶၢဝ်ႇငၢဝ်းၽွင်ႈၶႃႈၼေႃႈ။ ဢၼ်ပဵၼ်သိုၵ်းႁၢၼ်ႁဝ်းၶဝ်ပွင်ႇၸႂ်ၼၼ်ႉတႄႉ ၶႃႈႁဝ်းဝူၼ်ႉဝႃႈပဵၼ်ဢၼ်လီၶႃႈ။ ၵူၼ်းလူင်ၸၼ်ႉပႃႈၼိူဝ်သင်ႇလူင်းမႃး ႁႂ်ႈသူၸဝ်ႈပိုတ်ႇၼႃႈသိုၵ်းတိုၵ်းတႆးၼင်ႇၵၼ်ၼၼ်ႉ ၶႃႈႁဝ်းဝူၼ်ႉဝႃႈသူၸဝ်ႈဢၼ်မီးပၢႆးပိင်ႇၺႃႇ လႄႈ သိုၵ်းႁၢၼ်ဢွၼ်ႇၸၼ်ႉပႃႈတႂ်ႈၶဝ် လီလႆႈပွင်ႇၸႂ်ၶႃႈ။ လီလႆႈပွင်ႇၸႂ်ႁေ တႃႇတေလႆႈၶတ်းၸႂ်သႂ်ႇႁႅင်းၼၼ်ႉၼႆ လီလႆႈႁဵတ်းတႄႉတႄႉၶႃႈၼႃႇ၊ လီလႆႈပွင်ႇၸႂ်တႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈ ပေႃးဝႃႈ ၶၢၼ်းဢဝ်ၵႃႈၼမ်ႉမၼ်းၵႃး ၵႃႈၵိၼ်ယမ်ႉ ယဝ်ႉမိူဝ်းတိုၵ်းဢဝ်ႁႂ်ႈဝၢၼ်ႈတႆးမိူင်းတႆးပွတ်းႁွင်ႇၼၼ်ႉႁႂ်ႈလႆႈ ပေႃးၼႆၸိုင် ၶႃႈႁဝ်းၸၢႆးဝၼ်းၵေႃႈ ပဵၼ်ဢၼ်ယိၼ်းလီယိၼ်းၸူမ်းၸွမ်းၶႃႈ။ ႁဝ်းဢမ်ႇသဵတ်ႈလၢႆလွင်ႈငိုၼ်းတွင်း ၵူၺ်းၵႃႈႁဝ်းသဵတ်ႈလၢႆၶၢဝ်းယၢမ်း ဢၼ်ႁဝ်းသုမ်းမႃးတင်းၼမ်လႄႈ ဝၢၼ်ႈမိူင်းႁဝ်းၶႃႈ ႁိူၼ်းယေးႁဝ်းၶႃႈ ပွတ်းႁွင်ႇၼၼ်ႉ ပဵၼ်ဝၢၼ်ႈၵဝ်ႇႁိူၼ်းႁၢမ်းမႃး လၢႆတီႈလၢႆတၢင်းယဝ်ႉၼႆ ဢမ်ႇၶႂ်ႈႁႂ်ႈမၼ်းပဵၼ်ၸိူင်ႉၼၼ်ထႅင်ႈလႄႈ ၶႂ်ႈၽၢၵ်ႇထိုင် ၼႂ်းၸုမ်းၶူဝ်းၶဵဝ် ၵိၼ်ငိုၼ်းၵူၼ်းမိူင်းယဝ်ႉ ယႃႇပေလိုမ်းၵုင်ႇၵူၼ်းမိူင်း၊ ၵဵပ်းၶဝ်ႈၵူၼ်းမိူင်းယဝ်ႉ ယႃႇပေဢဝ်ၵူၼ်းမိူင်းႁဵတ်းၶီႈၶႃႈ။ ၵိၼ်ၶဝ်ႈတႃႇပိူၼ်ႈ ႁဵတ်းၵၢၼ်တႃႇတႆး ၼႂ်းဝၼ်းမိူဝ်ႈၼႆႉ ၵိၼ်ၶဝ်ႈပိူၼ်ႈႁဵတ်းၵၢၼ်တႃႇတႆးၼႆႉ ပဵၼ်ဢၼ်ၶိုၼ်ႈယႂ်ႇၶႃႈ။ ၵူၺ်းၵႃႈ ၵိၼ်ၶဝ်ႈတႆး သမ်ႉႁဵတ်းၵၢၼ်ပၼ်ပိူၼ်ႈၼႆႉ ပဵၼ်လွင်ႈယုၵ်ႉယွမ်း ၵူၼ်းလူင် ၼႂ်းမုၵ်ႉၸုမ်းၼၼ်ႉ ၵမ်းသိုဝ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢၵ်ႇဝႆႉပၼ်ႁႂ်ႈဝူၼ်ႉၼႆၶႃႈ။ ဢေႃႈၶႃႈ တေမႃးတေႃႇထႅင်ႈပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းၼွမ်းၶႃႈ။ ၵွပ်ႈပိူဝ်ႈဝႃႈ ဢမ်ႇႁူႉလိၵ်ႈဢင်းၵိတ်ႉလႄႈ ၽၢႆႇတႆးၵေႃႈ ၶဝ်သမ်ႉဢမ်ႇတႅမ်ႈတၢင်ႇဝႆႉ ၵေႃႉတႅမ်ႈတၢင်ႇၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ယွၼ်းဢၶႂၢင်ႉၶႃႈၼေႃႈ မႃးၽတ်းႁေႃးၼႄပီႈၼွင်ႉၶဝ်ဝႆႉဢိတ်းၼိုင်ႈ။ ဢၼ်ၼႆႉၵေႃႈ ၾၢင်ႉထိုင် SSPP ႁဝ်းၶႃႈၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၾၢင်ႉထိုင် ၵေႃႉႁၢၼ် SSPP ၶၢဝ်းယၢမ်းၶိုၵ်ႉၶၵ်ႉ ၼႂ်းဝၼ်းထီႉ 8 5 လိူၼ် ပီ 2025 မၢၼ်ႈဢဝ်ၼႃႈတီႈ SSPP တႄႇၵူတ်ႉၶၢႆႇထိုင်သီႇပေႃႉ ဢၢပ်ႈပၼ်ၵူဝ်းၵၢင်ႉ ႁႂ်ႈပဵၼ်ၼႃႈတီႈၶိုၵ်ႉတွၼ်းမၢႆၼိုင်ႈ။ ယွၼ်ႉၼၼ် ၵမ်းလဵဝ်ၵူၺ်း ၵူဝ်းၵၢင်ႉလိုပ်ႈပႅတ်ႈတပ်ႉသိုၵ်း SSPP မွၵ်ႈ 40 တီႈ ယွၼ်ႉၵူဝ်းၵၢင်ႉ ယွၼ်းလႆႈတီႈမၢၼ်ႈတီႈၶႄႇယဝ်ႉလႄႈ ၵူဝ်းၵၢင်ႉ ဢမ်ႇၵူဝ် SSPP ဢမ်ႇလူဝ်ႇ SSPP ပိူၼ်ႈတေႁဵတ်းၼင်ႇပိူၼ်ႈလူဝ်ႇႁဵတ်းၼၼ်ႉၵူၺ်းယဝ်ႉ။ တေႃႇၼင်ႇၼႆ ပလွင်ႈ ပႆႇဢုပ်ႉပိူင်ႇယဝ်ႉၵွၼ်ႇ သင်ပေႃးလွင်ႈ TNLA ဢုပ်ႇမၢၼ်ႈယဝ်ႉ ၵေႃႈတေႁဵတ်းမိူၼ် MNDAA ၵူဝ်းၵၢင်ႉၼၼ်ႉထႅင်ႈၵူၺ်းၼႆ ႁူႉႁၼ်ဝႆႉယူႇယဝ်ႉ။ တေႃႈလဵဝ် မီးၶၢဝ်ႇမႃးထႅင်ႈဝႃႈ ပိူၼ်ႈႁႂ်ႈၸုမ်း SSPP ထွၼ်ဢွၵ်ႇထုင်ႉမၢဝ်းၼႆ ယူႇတီႈၽၢႆႇပိူၼ်ႈတူၺ်းႁၼ်လွင်ႈလီသေ ႁႂ်ႈထွၼ် သင်ဢမ်ႇထွၼ်ၼႆ ထႅင်ႈဢိတ်းၼိုင်ႈ ႁႃတၢင်းမႃးတီႈငဝ်ႈငုၼ်းၵူၺ်း ၶႂ်ႈယၢပ်ႇယဝ်ႉ။ ထႅင်ႈၽၢႆႇၼိုင်ႈ မိူၼ်ၼင်ႇဝႃႉ UWSA ဢဝ်ႁူမ်ႇလူမ်ႈ SSPP ဝႆႉ မိူၼ်ၼင်ႇပွတ်းၸၢၼ်းၼႆႉ SSPP ဢမ်ႇႁူႉတူဝ်တႄႉ ဢမ်ႇၸႂ်ႈ ႁဝ်းၸႂ်ႉၵိၼ်ဝႃႉ ဢမ်ႇဢဝ်ႁူမ်ႇလူမ်ႈပၼ်ႁဝ်း တိုၵ်းၸွႆႈႁဝ်းၼႆတႄႉ ႁၼ်ထိုင်ၸိူင်ႉႁိုဝ်ယူႇ ႁၼ်ထိုင်ၸိူင်ႉၼႆယူႇ။ ၵူၺ်းၵႃႈ ပေႃးဝႃႉ UWSA ဢမ်ႇသိုဝ်ႈယူဝ်းတေႃႇ SSPP မႃးၼႆ ဝႃႉၶၢႆႉလွၵ်းၽႅၼ်ၵၢၼ်မၼ်းၵမ်းလဵဝ်ၵူၺ်း။ SSPP ဢမ်ႇၸၢင်ႈတူင်ႉတူဝ်ယဝ်ႉ ယွၼ်ႉဝႃႈ ဝႃႉဢဝ်ႁူမ်ႇလူမ်ႈ ႁွပ်ႈဝႆႉၵူႈတီႈလႄႈသင် လွတ်ႈၵေႃႈမီးဢိတ်းဢွတ်းၵူၺ်း။ တေႃႈလဵဝ် MNDAA ၵူဝ်းၵၢင်ႉလႄႈ TNLA ပလွင်ၶဝ် ဢဝ်လွင်ႈတၢင်းဝႃႈ SSPP လဵၼ်ႈၵေႃႉမၢၼ်ႈ ထႅင်ႈဢိတ်းၼိုင်ႈၵေႃႈ ၶဝ်ၸၢင်ႈႁူမ်ႈမၢၼ်ႈသေ တိုၵ်းႁဝ်းၶိုၼ်း ဢမ်ႇၼၼ် တိုၵ်းဢဝ်ၶိုၼ်းၼႃႈတီႈမိူင်းတႆးပွတ်းႁွင်ႇၼႆသေ ၶဝ်ၸၢင်ႈၶိုၼ်းလိုပ်ႈဢွၵ်ႇပႅတ်ႈ SSPP ဝႆးဝႆး ႁႂ်ႈပူၼ်ႉၼႃႈတီႈဢၼ်မၢၼ်ႈမၵ်းမၼ်ႈပၼ်ၶဝ်ၼၼ်ႉယူႇၼႆယဝ်ႉ။ လွင်ႈၼႆႉ ၵူၼ်းၼႂ်းၸုမ်း SSPP ႁူႉလိူဝ်သေႁဝ်းၵူၼ်းၼွၵ်ႈမၼ်းၵွၼ်ႇ။ ယွၼ်ႉလုၵ်ႈတပ်ႉ SSPP ၵိုင်ႇလီလႆႈ ၵိုင်ႇလီႁဵတ်းႁိုဝ်ၼႆၼၼ်ႉ လူဝ်ႇမေႃတႅပ်းတတ်းဝႆးဝႆးၵူၺ်းလႃႈ ၶႂ်ႈပၼ်ၾၢင်ႉၼင်ႇၼႆ ၸၢႆးၸၢႆးႁၢၼ်ၶိူဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွင်ႈတၢင်းဢၼ်ၶႅမ်ႉလႅပ်ႈၶႃႈ။ လွင်ႈၼႆႉ ပေႃးဝႃႈ SSPP ၼၢၼ်းပွင်ႇၸႂ်ၼႆတႄႉ ၶႃႈႁဝ်းဝူၼ်ႉဝႃႈ တေပဵၼ်ၸိူင်ႉၼင်ႇဢၼ်တီႈဝႃႈ ဢၼ်ယူႇပွတ်းပုၼ်ႉၵေႃႈ ၵႃႈလႆႈဝၢင်းၵွင်ႈႁေ ႁဵတ်းၵူၼ်းမိူင်းၵႃႈယဝ်ႉၼႃႇ။ ပေႃးဝႃႈၼႂ်းဝၼ်းမိူဝ်ႈၼႆႉ ပိူၼ်ႈတင်းႁဝ်း ႁဝ်းတင်းပိူၼ်ႈၼႆႉ ပိူၼ်ႈတႄႉ ပေႃးပိူၼ်ႈမီး တႃႇတေလႆႈၼမ်ႉတွၼ်းၽွၼ်းလီၼိူဝ်ႁဝ်းၼႆႉ ပိူၼ်ႈတိုၼ်းၸွႆႈႁဝ်းတဵမ်ထီႈ။ ပေႃးဝႃႈ ၼမ်ႉတွၼ်းၽွၼ်းလီၼႆႉ ပိူၼ်ႈလူတ်းလူမ်းယွမ်းၵႂႃႇၵႂႃႇၼႆၸိုင် ပိူၼ်ႈတႃႇတေၽဵဝ်ႈပႅတ်ႈႁဝ်းၼၼ်ႉၼႆႉ မၼ်းတိုၼ်းငၢႆႈၵမ်းလဵဝ်။ ဢၼ်ၼႆႉမၼ်းပွင်ႇဝႃႈ ဢၼ်တီႈၶႃႈႁဝ်းယၢမ်ႈလႆႈငိၼ်းမႃးဝႃႈ သိုၵ်း SSPP ယၢမ်ႈလၢတ်ႈဝႃႈ ၽႂ်လႂ်လႃႇ ႁဵတ်းဢမ်ႇမီးတႆးၵေႃႉ၊ ၽႂ်လႂ်လႃႇ မီးတႆးၵေႃႉၼမ်လႄႈ ဢမ်ႇၶဝ်ႈဢွၵ်ႇပိူၼ်ႈလႆႈၼႆ။ ၼႂ်းဝၼ်းမိူဝ်ႈၼႆႉ ပိူၼ်ႈၶဝ်ႈဢွၵ်ႇၼွၵ်ႈႁၼ်ၼႂ်းႁဝ်းမူတ်း။ ၵူၺ်းၵႃႈ ဢၼ်ႁဝ်းဢမ်ႇၶဝ်ႈၼွၵ်ႈဢွၵ်ႇၼႂ်းပိူၼ်ႈလႆႈၼႆႉ ၵွပ်ႈပိူဝ်ႈဝႃႈ ၸီးၵၢၼ်းပိူၼ်ႈမီး။ ပေႃးဝႃႈၶဝ်ႈၼႃႈတီႈသိုၵ်းလွႆၵေႃႈ တေဢမ်ႇလႆႈပႃးၵွင်ႈ တေဢမ်ႇလႆႈသႂ်ႇၶူဝ်းသိုၵ်း၊ ပေႃးၶဝ်ႈၼႃႈတီႈၵူဝ်းၵၢင်ႉၵေႃႈ တေဢမ်ႇလႆႈပႃးၵွင်ႈ တေဢမ်ႇလႆႈသႂ်ႇၶူဝ်းသိုၵ်း။ ဢၼ်ၼႆႉ ႁဝ်းလႆႈႁၼ်တႅတ်ႈတႅတ်ႈတေႃးတေႃးယဝ်ႉၶႃႈလူး။ မိူၼ်ၸိူင်ႉၼင်ႇၵႂႃႇၼႂ်းပၢင်သၢင်း တေဢမ်ႇလႆႈပႃးၵွင်ႈ တေဢမ်ႇလႆႈသႂ်ႇသိူဝ်ႈၶူဝ်းသိုၵ်း တေလႆႈသႂ်ႇသိူဝ်ႈၶူဝ်းၵူၼ်းမိူင်းၶဝ်ႈၵႂႃႇ တေလႆႈႁဵတ်းဝႂ် ၶၢမ်ႈၽၢၼ်ႇလႅၼ်လိၼ်ႁေၵႂႃႇ။ ဢၼ်ၼႆႉ SSPP သမ်ႉပႆႇႁူႉတူဝ် ပိူၼ်ႈမႃးၼႂ်းၼႃႈတီႈႁဝ်းၼၼ်ႉ ပိူၼ်ႈမႃးသူမ်သႂ်ႇသိူဝ်ႈၶူဝ်းႁဝ်းဢေႃႈ။ တႃႇတေယႃႉၸိုဝ်ႈသဵင်ႁဝ်း တႃႇတေႁဵတ်းႁႂ်ႈၸိုဝ်ႈသဵင်ႁဝ်းၼဝ်ႈ ၼင်ႇႁိုဝ်ၵူၼ်းမိူင်းတေဢမ်ႇၵမ်ႉထႅမ် ၼင်ႇႁိုဝ်ၵူၼ်းမိူင်းတေဢမ်ႇပၼ်ႁႅင်းႁဝ်းၼႆ SSPP လိုမ်းဝူၼ်ႉၶေႃႈၼႆႉႁေ ပၼ်ပိူၼ်ႈႁဵတ်းယူႇ တေႃႇထိုင်ၼႂ်းဝၼ်းမိူဝ်ႈၼႆႉ။ ပေႃးၵူၼ်းမိူင်းဝႃႈ ပေႃးၵူၼ်းမိူင်းလႃႇသမ်ႉဝႃႈ ၵူၼ်းမိူင်းၼႆႉ ၵူၼ်းမိူင်းၸင်းႁဝ်းဢိူဝ်ႈ ၵူၼ်းမိူင်းသႄႉႁဝ်းဢိူဝ်ႈ ထၢမ်ႁႃၽဵဝ်ႈႁႃတႅၼ်ႇ ႁႃၽဝ်ႁိူၼ်းပိူၼ်ႈ ဢၼ်ၼႆႉ ၶႃႈႁဝ်းလႆႈႁၼ်မႃးၶိုၵ်ႉၶိုၵ်ႉယႂ်ႇယႂ်ႇ။ ဢမ်ႇႁိုင်ပူၼ်ႉမႃး ၼႂ်းၶၢဝ်းတၢင်းလိူၼ်ပၢႆၼႆႉ လႆႈမိူဝ်းၽဝ်ပႅတ်ႈႁိူၼ်းပီႈၼွင်ႉၵူၼ်းမိူင်း ၼႂ်းၸႄႈဝဵင်းလၢႆးၶႃႈ ၼႄဝႃႈပဵၼ်ႁိူၼ်းပီႈၼွင်ႉသိုၵ်းၶူဝ်းလၢႆးၼႆသေ ၽဝ်ပႅတ်ႈႁိူၼ်းပိူၼ်ႈ။ ဢၼ်ၼႆႉၵိုတ်းလိုဝ်ႈပႅတ်ႈၶႃႈ လွင်ႈတၢင်းႁဵတ်း ဢၵျၢင်ႉတၢင်းၵႅၵ်ႉ ဢၼ်ပူၼ်ႉမႃးၸိူဝ်းၼၼ်ႉၵေႃႈ ၶတ်းၸႂ်ပွႆႇဝၢင်းပႅတ်ႈႁေ ႁဵတ်းသၢင်ႈလွင်ႈတၢင်းလီၼၼ်ႉ ၶိုၼ်ႈမႃးမႂ်ႇ။ ၼႂ်းဝၼ်းမိူဝ်ႈ ၼႂ်းဝၼ်းတၢင်းလင်ၼၼ်ႉ ႁဝ်းထုၵ်ႇလီလိုမ်းၵေႃႈလိုမ်း၊ ပေႃးဝႃႈမၼ်းဢမ်ႇထုၵ်ႇလီလိုမ်း တိုၵ်ႉႁဵတ်းၵႂႃႇတၢင်းၼႃႈ ႁဝ်းၶႃႈတေၵဵပ်းတေႃႉတႆႇၶႆႈၼႄ ပီႈၼွင်ႉၵူၼ်းမိူင်းႁဝ်းၶႃႈၵႂႃႇ ၶၼ်ၶၼ်ၽႂ်းၽႂ်း ၸိူင်ႉၼႆယူႇၵူႈဝၼ်းၼႆၶႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။